ႁၼ်ဢိၵ်ႇၵၼ်ၼေႃႈ ယိင်းၼေႃႈ။ ပီႈၼွင်ႉတႆးၼမ်ႉၸၢင် ႁႂ်ႈတင်းပီႈၼွင်ႉတႆးလၢႆးၶႃႈၶႃႈဢေႃႈ။ ဢၼ်ၼႆႉၵေႃႈ တေၶိုၼ်ႈၵႂႃႇသိုဝ်ႉၶူဝ်းၼွင်ႉၶမ်းၶွင် လႄႈတင်းပီႈလဵင်ႉလႅတ်ႇၶႃႈ။ မိူဝ်ႈဝၼ်းလႆႈၶူဝ်းတႃႇၶႃႈမႃးၵူၺ်း ၵူၺ်းၵႃႈတႃႇၶႃႈဢမ်ႇလႆႈမႃးလႄႈ ၶိုၼ်းတေၵႂႃႇတူၺ်းတီႈ ပလႅတ်ႉတီႇၼမ်ႇမေႃး ၼႆၶႃႈဢေႃႈၼႆႉ။ တၢင်းသုတ်းႁဝ်းၵေႃႈ ၸူဝ်ႈၶိုၼ်ႈမႃးၶိုၼ်ႈလူတ်ႉၾႆးၶႃႈ။ မိူဝ်ႈဝၼ်းၵႂႃႇယူႇၼီႇမူဝ်းၼၼ်ႉ ႁဝ်းၼင်ႈတႅၵ်ႉသီႇၵႂႃႇလႄႈ ႁူဝ်မဝ်းပႆႇၸႂ်ႈဢႃႈ။ ဢၼ်ၼႆႉၵေႃႈ ၵွင်ႇၵွင်ႇဝႆႉၶႃႈ ယွၼ်ႉပိူဝ်ႈဝႃႈ ပေႃးဝႃႈလူတ်ႉၾႆးမႃးၼႆ ပိူၼ်ႈတေႁဵတ်းလွင်ႈမူတ်းသႂ် ၸင်ႇၵွႆႈပၼ်ႁဝ်းၶဝ်ႈၼႆၶႃႈ ဢၼ်ၼႆႉ။ တေဢၼ်ပီႈၼွင်ႉၶဝ်ၵႂႃႇတူၺ်းဝႃႈ ၶူဝ်း ပေႃးဝႃႈႁဝ်းၶႂ်ႈၵႂႃႇပႃႇတီႇၸိူင်ႉၼၼ်ၶႃႈၼႃႇ မၼ်းတေမီးၸိူင်ႉႁိုဝ်လႆႈၽွင်ႈ ယဝ်ႉၵေႃႈ ၵႃႈၶၼ်မၼ်းတေမီးၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ တီႈပလႅတ်ႉတီႇၼမ်ႇၶႃႈၵေႃႈ ပႆႇယၢမ်ႈၵႂႃႇသေပွၵ်ႈၼင်ႇၵွၼ်ႇ မၼ်းၵေႃႈတေမီးၸမ်ၸမ်ၵၼ်တင်း ပရတူႇၼမ်ႇၶႃႈၼေႃႈ ပရတူႇၼမ်ႇၼႆၶႃႈ။ ၼႆႉၵေႃႈတေပဵၼ်တီႈၼႂ်းလူတ်ႉၾႆးၶႃႈ ၵူၼ်းၼမ်ပႆႇၸႂ်ႈ။ ပေႃးဝႃႈတေမႃးၶီႇလူတ်ႉၾႆးၼႆၸိုင် ပႃးသိူဝ်ႈၶႅၼ်ယၢဝ်းမႃးၶႃႈၼႃႇ မၼ်းလၢင်ႉႁႅင်းၼႃႇၶႃႈ။ ဢဝ်ပူၼ်ႉတႃမၼ်းပႅတ်ႈတီႈၼိုင်ႈ။ မႃးၽိတ်းတၢင်း ၶႂၢင်လႂ်ၼႆႉ လိုမ်းလူင်းမိူဝ်ႈၵႆႈ တွၼ်ႈပႆႇပၼ်ႁဝ်းဢွၵ်ႇၼေႃႈ ၸၢမ်းတူၺ်း ပူၼ်ႉမႃးတၢင်းဢွၵ်ႇမိူဝ်ႈၵႆႈ ႁႃႉ ႁဝ်းပူၼ်ႉမႃးတၢင်းၼိုင်ႈ မိူဝ်ႈၵႆႈႁဝ်းလႆႈလူင်းတီႈသင်ဢႃႇ ၽဵတ်ႉၶျပူရီၼႆႉႁႃႉ ပူရီလႄႈ ပူရီဢႃႇၼႃႇ တၵ်းႁွင်ႉၵၼ်ႁႂ်ႈႁဝ်းမႃးၽိတ်းဢၼ်ၼႆႉၵေႃႈ တေႃႇလူင်းၵႂႃႇၵေႃႈ ဢမ်ႇပဵၼ်ႁိုင်ၵၼ် ပေႃးဝႃႈမၼ်းၼမ်တႄႉလႄႈ တေလႅၼ်ႈပွင်ႇၼမ်တႄႉလႄႈ တေဢမ်ႇလႆႈၼေႃႈ။ မၼ်းပဵၼ်တၢင်း ၼၼ်ႉ မၼ်းပဵၼ်ၸမ်ၸမ်ၵၼ်ၼႆႉၼႃႇ။ ၵႂႃႇသိုဝ်ႉၵိၼ်မၢၵ်ႇမူင်ႈၵၼ် 100 ဝႃႈ 100 ဝႃႈ 9000 ပၢႆ ယွၼ်းငိုၼ်း ယွၼ်းငိုၼ်း ယွၼ်းငိုၼ်းၽွင်ႈ ၶေႃသႂ်ႇမွၵ်ႈၼႆႉၼႃႇ။ မႂ်ႇသုင်ၶႃႈပီႈ။ မႂ်ႇသုင်ၶႃႈ။ ဢေႃႈ ပဵၼ်ၾႅၼ်ႉၶလပ်ႉပီႈၶႃႈ။ ဢူဝ်းႁူဝ်း။ ႁႄႇလူဝ်ႇ။ ဢၼ်ၼၼ်ႉ။ ၾႅၼ်ႉၶလပ်ႉၶႃႈ။ ဢေႃႈ ပဵၼ်တႆး။ ဢူဝ်းႁူဝ်း။ တီႈမိူင်းတႆးၼႆႉ ၵႂႃႇတူၺ်းၶလိပ်ႉပီႈၼႃႇ။ ဢေႃႈ ၼၼ်ႉၼႃႇ ၸႂ်ႈဝႃႈ ၸူဝ်ႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢူဝ်း ၸူဝ်ႈလၢၼ်ႉသူၵေႃႈ မေႃဢၢၼ်ႇၼႃႇ ၼႆႉ။ ဢေႃႈ ၸူဝ်ႈလၢၼ်ႉၼႆႉၼႃႇ။ ဢေႃႈ ၼႆႉၼႃႇ။ ၸိုဝ်ႈတဵမ်ၶမ်း။ ဢေႃႈ ၸိုဝ်ႈလၢၼ်ႉသင်ၵေႃႈၼၼ်ႉ။ တဵမ်ၶမ်းဢႃႈ။ ၸိုဝ်ႈတဵမ်ၶမ်းၼႆၶႃႈ။ ၸိုဝ်ႈတဵမ်ၶမ်းၼႆၶႃႈ။ မီး တီႈၽရၢမ်းၵဝ်ႈၼေႃႈ ၼွင်ႉၼွင်ႉၼႆႉၼေႃႈ။ ဢေႃႈ ၼၼ်ႉလႄႈၶႃႈ။ မိူဝ်ႈလဵဝ်ၵေႃႈ မႃးမီးဝႆႉတီႈ သႅၼ်ထရႄႇၽရၢမ်းၵဝ်ႈၶႃႈ။ မီးပီႈၼွင်ႉတႆးႁဝ်းၶႃႈ တင်းသွင်ၵေႃႉၶႃႈ။ ပဵၼ်ပီႈၼွင်ႉတႆးတီႈလႂ်။ ၼမ်ႉၸၢင်ၶႃႈ။ ၼမ်ႉၸၢင် တင်းသွင်ၵေႃႉၶႃႈ။ ပီႈၼွင်ႉတႆးၼမ်ႉၸၢင် ႁႂ်ႈတင်းပီႈၼွင်ႉတႆးလၢႆးၶႃႈၶႃႈဢေႃႈ။ မႃးပၼ်ႁႅင်းလႆႈၶႃႈၼႃႈ မီးတီႈသႅၼ်ထရႄႇၽရၢမ်းၵဝ်ႈၶႃႈ။ တၢင်းၵိၼ်ၵေႃႈဝၢၼ်ၼႃႈ ၸိူင်ႉၼႆ။ ၶႃႈ တူၺ်းပီႈရီႇဝိဝ်းလႄႈ ၵေႃႈၼၼ်ႉ။ မႃးထူပ်းၽူႈပၼ်ႁႅင်း တီႈၼႂ်းသႅၼ်ထရႄႇၽရၢမ်းၵဝ်ႈၶႃႈ။ ၸႂ်တိုၼ်ႇတဵၼ်ႈဝႆႉၸႂ်။ ၶႃႈၵေႃႈ တိုၵ်ႉယၢမ်ႈထိုင်ပဵၼ်ပွၵ်ႈဢွၼ်တၢင်းသုတ်း။ မီးလၢႆထၢပ်ႈတႄႉ ဢမ်ႇတၼ်းၼပ်ႉ။ တွင်ႉမႆႈၶဝ်ႈ ၵႂၢင်တၢင်းၵေႃႈ မႃးဝႄႉၵိၼ်ၶဝ်ႈ တီႈၼႂ်းသႅၼ်ထရႄႇဢိတ်းၼိုင်ႈ။ လၢၼ်ႉတီႈၼႆႈၵေႃႈ မီးပီႈၼွင်ႉတႆးႁဝ်းၶႃႈသွင်ၵေႃႉ ပဵၼ်ပီႈၼွင်ႉတႆးၵျွၵ်ႉမႄးၼႆၶႃႈ။ ၵူၺ်းၵႃႈ ဢမ်ႇတၼ်းလႆႈထၢႆႇမႃး။ လီ လဵဝ်ထိုင်ဝႆႉ ႁၼ်ဢိၵ်ႇၵၼ်ၼေႃႈ ယိင်းၼေႃႈ။ ဢူဝ်ႈၶႃႈ ႁၼ်သႅၼ်ထရႄႇမႃးၼႆႉၶႃႈ ဝူၼ်ႉဝႃႈ တီႈသႅၼ်ထရႄႇၽရၢမ်းၵဝ်ႈၼႆႉ မၼ်းယႂ်ႇတႄႉတႄႉဢႃႈ။ ၼႅပ်ႇယၢင်ႇမၼ်းၵေႃႈ မိူၼ်ႁိူဝ်းလမ်ၼမ်ႉဝႆႉ။ ၼွင်ႉဝႃႈ မၼ်းၼမ်ႉထူမ်ႈၶဝ်ႁိုဝ်ၼႆ။ ၵႃႈၶမ်ၼႃႇ ဢလႃးၶိုၼ်းလႆႈပႆ။ ၶီႇႁိူဝ်းၼမ်ႉ ၼႂ်းႁွင်ႈၵိဝ်ႇၵၢင်ဝဵင်းဢႃႈ။ ဢလူၺ်း ႁွမ်ႁွမ် ဝႃႈၼမ်ႉၵိဝ်ႇၵၢင်ဝဵင်းၼႆႉ။ မိူင်းထႆးၼႆႉ မၼ်းမႆႈဝႃႈမႆႈ လႅတ်ႇပေႃးမႆႈတႅင်ႈတႅင်ႈၶႃႈ။ ႁၼ်ႁဝ်းၶႃႈႁၼ်ၶၢဝ်ႇ ၶီႇမႃႉမႃး ပေႃးပဵၼ်လူမ်းၼၼ်ႉ မၼ်းၵေႃႈပဵၼ်လႆႈယူႇၶႃႈၼႃႈ။ ယွၼ်ႉပိူဝ်ႈ ၼိူဝ်ၵတ်းတယႃႇၼႆႉ မၼ်း ပေႃးဝႃႈလႅတ်ႇထွင်ႇၼႆႉ မၼ်းလိူတ်ႇႁႅင်းဢလႃးၼႃႇ။ ပေႃးဝႃႈထွတ်ႇၶႅပ်းတိၼ်ႁႂ်ႈၵေႃႈ ပႆတႄႉ တိၼ်ပွင်းၼႄႈၼွၼ်း။ မိူဝ်ႈလဵဝ် တၢင်းမႆႈၼႆႉ တေမီးယူႇ 38 တီႇၵရီႇယဝ်ႉၶႃႈဢေႃႈ။ ဢူၺ်း ယွႆႈပႆႇၸႂ် မႆႈဝႃႈမႆႈ။ ဢွင်ႈတီႈ တီႈၼႆႈၼႆႉ မၼ်းပဵၼ်ထႅဝ်ၵူၼ်းၵိုၼ်းပႆႇၸႂ်ၶႃႈ။ ယွၼ်ႉပိူဝ်ႈၵူၼ်းၼွၵ်ႈမိူင်းၵေႃႈ ပၵ်းၸႂ်ႁႄႉၵေႃႈ မႃးလႄႇတီႈတၢင်းထႅဝ်ၽတူၼမ်ႉၼႆႉ ပတူၼမ်ႉၼႆႉ ၼမ်ႁႅင်းၼႃႇၶႃႈ။ တေမဝ်ၵႃး လူတ်ႉၵႃးဝႃႈၸိူင်ႉၼႆ တေမဝ်ၵူၼ်းပႆတၢင်းဝႃႈၸိူင်ႉၼႆ မၼ်းလႆႈပႆၶိဝ်း။ ႁွင်ႈၶႃႈၸိူင်ႉၼႆၵေႃႈ ႁိမ်းႁွမ်းၼႆႉ တေလႆႈဝႃႈၵႃႈတႄႉတႄႉ။ ၼႆႉၵေႃႈ တေပဵၼ်ၼႂ်းႁၢင်ႈပလႅတ်ႉတီႇၼမ်ႇယဝ်ႉၶႃႈဢေႃႈ။ တေမီးလၢႆထၢပ်ႈၵေႃႈ ဢမ်ႇႁူႉမိူၼ်ၵၼ်ၼေႃႈၶႃႈဝႃႈ လိုမ်းတူၺ်းယဝ်ႉၶႃႈၼေႃႈ။ သိူဝ်ႈၶူဝ်းၼႆႉ တေမီးပဵၼ်လၢႆလၢႆမဵဝ်း ထၢပ်ႈလႂ်သမ်ႉ တေမီးသိူဝ်ႈၶူဝ်းသႅၼ်းလႂ်ၼႆ ၶဝ်တေတႅမ်ႈဝႆႉပၢႆႉမၼ်းၵမ်းသိုဝ်ႈၶႃႈ။ ၽႅဝ်ဢွင်ႈတီႈမႂ်ႇမႂ်ႇၵေႃႈ ၵုမ်ႇတူၺ်းသၢႆႉတူၺ်းၶႂႃ ၸမ်လူမ်ႉငူပ်ႉၶႃႈဝႃႈၼႆ။ ပေႃးပဵၼ်သိူဝ်ႈၶူဝ်းၼၢင်းယိင်း ႁင်းသႅၼ်းၼၢင်းယိင်း တေပဵၼ်ထၢပ်ႈၼိုင်ႈႁင်းၵူၺ်းတတ်းတတ်း၊ ႁင်းလုၵ်ႈဢွၼ်ႇ တေပဵၼ်ထၢပ်ႈၼိုင်ႈႁင်းၵူၺ်းမၼ်း၊ ယဝ်ႉၵေႃႈ တႃႇၵူၼ်းၸၢႆးၼႆႉၵေႃႈ တေပဵၼ်ထၢပ်ႈၼိုင်ႈႁင်းၵူၺ်းမၼ်း ၸိူင်ႉၼႆၶႃႈၼႃႈ။ တီႈၼႆႈၼႆႉ ၶၼ်မၼ်းၵေႃႈ သၢင်ႇထုၵ်ႇ မၼ်းပဵၼ်ၶၼ်သူင်ႇ ၸိူင်ႉၼႆၶႃႈဢေႃႈ။ မၼ်းတေဢမ်ႇၵႃႈၶႃႈၼႃႈ။ မၼ်းၶႂ်ႈငၢႆႈငၢႆႈၵၼ်တင်းၼႂ်းတလၢတ်ႇၼတ်ႉ ၸိူင်ႉၼၼ်ၼႃႈၶႃႈဝႃႈ ၵေႃႈမၼ်းၶိုတ်းၵၢပ်ႈ ႁႃႉၵေႃႈ မႃးႁၼ်ယဝ်ႉၵေႃႈ ၸပ်းၸႂ်ၶႃႈ ပတ်ႉမိူဝ်းၽိုၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်ၵႃႈႁိုဝ် လၢမ်းတူၺ်းၶႃႈၼႃႈ။ ၵႃႈၶၼ်မၼ်း တေပဵၼ် 400 ပၢႆဢိတ်းၼိုင်ႈၶႃႈ။ ဢဝ်ပၢႆၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈၼႃႈ။ ၶိုၼ်းဢဝ်သီလမ်မႃးထႅင်ႈဢၼ်ၼိုင်ႈ။ ၼႆႉၵေႃႈ တေပဵၼ်ၶမ်းၶွင် လႄႈတင်းပီႈလႅင်းလႅတ်ႇ ဢဝ်မႃးၸုမ်ႇၼႆႉ တၢင်းႁၢင်ႈလီ ယွမ်ႇပွၵ်ႉ ပရတူၼမ်ႉၶႃႈၼေႃႈ။ တေပဵၼ်ယူႇတီႈၼိူဝ်ၶူဝ်သေၵေႃႈ တူၺ်းလူင်းၵႂႃႇၶႃႈ။ တၢင်းၵႃးၵေႃႈ တဵမ်ပိၵ်ႉသတိၵ်းလီၼႃႇၶႃႈ။ တႃႇတေၵႂႃႇၵႂႃႇမႃးမႃးလႆႈၼိုင်ႈၵမ်းတႄႉ လႆႈၸႂ်ႉၶၢဝ်းယၢမ်းႁိုင်တႄႉတႄႉ။ ၵႂႃႇလႆႈၵေႃႈ လွင်ႈၵၢၼ်ၵေႃႈ တိုၼ်းလူဝ်ႇလႆႈပဵၼ်လွင်ႈၵၢၼ် ႁႂ်ႈၵေႃႈလႆႈႁဵတ်းၵၢၼ်ၸွမ်းတၢင်းၶႃႈ။ ထိုင်ၶၢဝ်းယၢမ်း တၼ်းလႆႈထိုင်ႁိူၼ်း။ ပေႃးဝႃႈၵၢင်ၶမ်ႈၼႆ ဝိဝ်းမၼ်းႁၢင်ႈလီၼႃႇၶႃႈ။ ၵူၼ်းလႄႇၵေႃႈ ၼမ်ႁႅင်းၼႃႇတီႈၼႆႈ ပဵၼ်ၵူၼ်းၼွၵ်ႈမိူင်းသုၼ်ႇယႂ်ႇ။ တၢင်းၵိၼ်တႄႉၵေႃႈ တေလႆႈဝႃႈ ဢမ်ႇပေႃးသေဢိတ်းၶႃႈၼႃႇတီႈၼႆႈ။ ပေႃးဝႃႈႁဝ်းယၢမ်ႈသိုဝ်ႉၵိၼ် 100 ၼႆ တီႈၼႆႈ ၶဝ်တေၶၢႆ 200 ၸိူင်ႉၼႆၶႃႈ။ ဝႃႈပဵၼ်တၢင်းၵိၼ်တၢင်းယမ်ႉ တဝ်ႈၼမ်ႉၼႆႉ ႁဝ်းယၢမ်ႈသိုဝ်ႉၵိၼ် ၼိုင်ႈတဝ်ႈၼႆႉ 10 ဝၢတ်ႇၶႃႈၼႃႇ။ ၵူၺ်းၵႃႈ တီႈၼႆႈၶၢႆ 20 ၸိူင်ႉၼႆၶႃႈ။ ၼိုင်ႈပုၼ်ႈၶႃႈၼႃႇ ၶိုၼ်ႈၼိုင်ႈပုၼ်ႈ။ ပေႃးပဵၼ်သိူဝ်ႈၶူဝ်းတႄႉၵေႃႈ တေလႆႈဝႃႈ ၵႃႈၶၼ်မၼ်းသၢင်ႇထုၵ်ႇတႄႉတႄႉ ယဝ်ႉၵေႃႈ ႁၢင်ႈလီ လိူၵ်ႈလႆႈၼမ်ၶႃႈ။ တီႈၼႆႈၼႆႉ ၸဵမ်ဢဝ်ၶွၵ်ႇၾူၼ်းဝႃႈၸိူင်ႉၼႆၵေႃႈ ၵႃႈၶၼ်မၼ်းသၢင်ႇထုၵ်ႇၼႃႇၶႃႈၼႃႇ။ မိူၼ်ၸိူင်ႉၶွၵ်ႇၾူၼ်းၶႃႈၵေႃႈ သိုဝ်ႉမႃး iPhone 13 Pro Max ၼႆႉ ၶွၵ်ႇမၼ်းၼႆႉ တေပဵၼ်ယူႇ 100 ၼႆၶႃႈၼႃႇ။ လိူၵ်ႈလႆႈၸိူင်ႉႁိုဝ်ၵေႃႈလႆႈ တင်းမူတ်းၼႆႉ 100 မူတ်းမူတ်းၸိူင်ႉၼႆ။ ပေႃးႁဝ်းသိုဝ်ႉၼႂ်းသႅၼ်ႇထၼ်ႇၼႆႉ တီႈဢေႇသုတ်းၼႆႉ 400-500 ဢႃႇၶႃႈဢႃႇ။ ၵမ်းမိူဝ်ႈမၼ်းၼင်ႈလူတ်ႉၾႆး သၢႆမၼ်းၽိတ်းၶႃႈ လႆႈၶီႇပဵၼ်သွင်ႁွပ်ႈၵမ်းလဵဝ်။ ပေႃးႁဝ်းတေၶီႇလူတ်ႉၾႆးၼႆႉ တေလႆႈၾၢင်ႉဢၼ်ၼိုင်ႈ ယွၼ်ႉပိူဝ်ႈယႃႉထႃးၼႆႉ မၼ်းတေၽႅတ်ႈၵၼ်ၵႂႃႇၽႅတ်ႈၵၼ်မႃးၶႃႈၼႃႇ။ တေမီးယူႇသွင်လမ်းလႄႈ ပေႃးႁဝ်းၵႂႃႇၶိုၼ်ႈၾင်ႇမၼ်းၽိတ်းၵေႃႈ ႁဝ်းၵေႃႈၵႂႃႇၽိတ်းတၢင်းမၼ်းၸိူင်ႉၼႆပႅတ်ႈၶႃႈၼႃႇ။ ႁဝ်းၶိုၼ်ႈၽိတ်းသဵၼ်ႈမၼ်းႁႄလႄႈၼႆ ၵႂႃႇပဵၼ် 1 ၸူဝ်ႈမူင်းပၢႆ။ ယွၼ်ႉႁဝ်းသမ်ႉ ႁဝ်းထၢင်ႇဝႃႈ ႁဝ်းဢမ်ႇလႆႈၶိုၼ်ႈၽိတ်းသၢႆမၼ်းၼႆလႄႈ ၵႂႃႇၸမ် 1 ၸူဝ်ႈမူင်း ပွၵ်ႈမႃးၶိုၼ်း ၸမ် 1 ၸူဝ်ႈမူင်းၸိူင်ႉၼႆ ဢဝ်ပေႃးလူဝ်ႇၼႅတ်ႈတႄႉ သုၵ်ႉသၵ်ႉမူတ်းဢႃႇ။ ပွၵ်ႈမႃးၽႅဝ်ႁိူၼ်းၵေႃႈ တေၼွၼ်းယဝ်ႉၶႃႈ လိုၵ်ႉၼႃႇဢလႃးယဝ်ႉ။ ၵိၼ်ယႃႈႁႅင်းၼမ်ႉမၢၵ်ႇမႆႉ 125 မဵဝ်း 15 ml သေ ၸင်ႇၵွႆႈၼွၼ်း။ ဢၼ်ၼႆႉ ပေႃးဝႃႈတေၵိၼ်ၼႆ ၼႄႉၼမ်းဝႃႈ ႁႂ်ႈၶဝ်ႈသေ ၸင်ႇၵွႆႈၵိၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်မၢၵ်ႇမႆႉမၢၵ်ႇတွၵ်ႇမၼ်းၼႆႉ ဢူၼ်မၼ်းတေၵၢမ်ႈဝႆႉတၢင်းၵူၼ်ႈမၼ်းၶႃႈၼေႃႈ။ ႁဵတ်းၵၢၼ်ၼၵ်းသေ လႆႈၸႂ်ႉႁႅင်းၼမ်လႄႈသင်ႁႃႉ ဢမ်ႇၸႂ်ႈၵေႃႈ ၼွၼ်းဢမ်ႇလပ်းလႄႈသင်ႁႃႉၼႆ တဵမ်ၵူၼ်းထဝ်ႈၵူၼ်းၼုမ်ႇ ၵိၼ်လႆႈၵူႈသႅၼ်းၶႃႈၼႃႇ။ လိူဝ်သေလုၵ်ႈဢွၼ်ႇၶႃႈၼေႃႈ။ ပေႃးလုၵ်ႈဢွၼ်ႇလႆႈ 12 ၶူပ်ႇၶိုၼ်ႈၼိူဝ် ၵွၵ်းဢၼ်ၼႆႉၼႆႉ ၶုၼ်မေႃတေပႃးမႃးၸွမ်းၵမ်းလဵဝ်ၶႃႈဢေႃႈ။ ယႃၵမ်ႉထႅမ်ပၢႆးယူႇလီတႄႉ တင်းၵူႈမဵဝ်းမဵဝ်းၼႆႉၶႃႈ ၶၢႆဝႆႉတင်း 80 မဵဝ်းပၢႆၶႃႈ။ လူဝ်ႇၸိူင်ႉႁိုဝ် ထၢမ်မႃးလႆႈၶႃႈ။ ၼႆႉၵေႃႈတေပဵၼ်ၾၢင်ႁၢင်ႈ ဢိတ်းဢွပ်ႉ တိပ်ႉတွပ်ႉ တီႈဢၼ်တေၵႂႃႇၵိၼ်ၶဝ်ႈၼိူဝ်ႁိူဝ်းၼႆၶႃႈ။ ၶိုၼ်းထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈ။